မႂ်ႇသုင်ၶႃႈ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်ထႅင်ႈဝၼ်းၼိုင်ႈၶႃႈ ပီႈၼွင်ႉၶႃႈ။ မႃးႁူပ်ႉၺႃးၵၼ် ၼႂ်းဝၼ်းထီႉ 2 ၶႃႈ လိူၼ်ထူၼ်ႈ 5 2025 ၶႃႈ ပီႈၼွင်ႉၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မီးၶၢဝ်ႇငၢဝ်းယူႇ သွင်ႁူဝ်ၶေႃႈၶၢဝ်ႇ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ပီႈၼွင်ႉႁႅင်းၵၢၼ်ယၢၼ်မိူင်း ၶဝ်ႈႁပ်ႉထမ်းၵၢၼ် ၵေႃႉသိုၵ်းၵေႃႉႁၢၼ် တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး။ ႁူဝ်ၶေႃႈၶၢဝ်ႇထီႉသွင် ၵဵဝ်ႇၵပ်းလွင်ႈငဝ်းလၢႆး ပၢင်တိုၵ်း ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး လႄႈ ၸုမ်းသိုၵ်းၶႄႇၵူဝ်းၵၢင်ႉ လႆႈၵိုတ်းၵႂႃႇ။ ၵွပ်ႈၼၼ် ႁဝ်းၶႃႈတေလႆႈႁၼ်ဝႃႈ ယၢမ်းၽွင်းတေႃႈလဵဝ် ပၢင်တိုၵ်းဢၼ်လႆႈပဵၼ်ယူႇ တီႈမိူင်းသၼ်လွႆ ၸိုင်ႈတႆးပွတ်းႁွင်ႇၼၼ်ႉ လႆႈၵိုတ်းၵႂႃႇယဝ်ႉၶႃႈ ပီႈၼွင်ႉၶႃႈ။ ဢဝ်လႃႈ ပီႈၼွင်ႉၶႃႈ မႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ တေလႆႈႁၼ်ဝႃႈ မီးပီႈၼွင်ႉႁႅင်းၵၢၼ်ယၢၼ်မိူင်း လႆႈၶဝ်ႈႁပ်ႉထမ်းၵၢၼ် ၵေႃႉသိုၵ်းၵေႃႉႁၢၼ် တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး။ ပီႈၼွင်ႉႁႅင်းၵၢၼ်ယၢၼ်မိူင်း ဢၼ်ၶဝ်ႈမႃးႁဵတ်းၵၢၼ်ယူႇတီႈဝဵင်းၵဵင်းမႂ်ႇ ၸိုင်ႈထႆး ၸိုဝ်ႈႁွင်ႉ ၸၢႆးၽႃႉ ဢႃႇယု 25 ပီ ယူႇဝဵင်းလၢႆးၶႃႈ။ ထႅင်ႈၵေႃႉၼိုင်ႈ ၵေႃႉထီႉသွင် ၸိုဝ်ႈႁွင်ႉ ၸၢႆးႁၢၼ် ဢႃႇယု 21 ပီၶႃႈ ပီႈၼွင်ႉၶႃႈ ယူႇဝႆႉတီႈဝဵင်းမိူင်းသူႈ။ ၶဝ်ႈမႃးႁဵတ်းၵၢၼ်ယူႇတီႈဝဵင်းၵဵင်းမႂ်ႇ ၸိုင်ႈထႆး ၶၢဝ်းတၢင်း 2-3 ပီၶႃႈ ပီႈၼွင်ႉၶႃႈ။ ယၢမ်းလဵဝ် တေလႆႈႁၼ်ဝႃႈ ၶႂ်ႈၶဝ်ႈႁပ်ႉထမ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း ယွၼ်ႉဝႃႈပဵၼ်ၵူၼ်းၸၢႆး တီႈဢၼ်ႁတ်းႁၢၼ် ႁၢဝ်ႈငၢၼ်း ၽွမ်ႉတႃႇတေႁဵတ်းၵၢၼ်ၸိူဝ်ႉၸၢတ်ႈၶႃႈ ပီႈၼွင်ႉၶႃႈ။ ယၢမ်းလဵဝ် ႁဝ်းၶႃႈတေလႆႈႁၼ်ဝႃႈ တပ်ႉသိုၵ်းတႆးႁဝ်းၶႃႈၼၼ်ႉ လူဝ်ႇၵေႃႉသိုၵ်းၵေႃႉႁၢၼ် ဢၼ်လူဝ်ႇၶဝ်ႈႁပ်ႉထမ်းၵၢၼ်ၼၼ်ႉ တေလႆႈဝႃႈ လူဝ်ႇတႄႉတႄႉဝႃႈဝႃႈၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ ယၢမ်းၽွင်းတေႃႈလဵဝ် ၵေႃႉသိုၵ်းၵေႃႉႁၢၼ်ၼၼ်ႉၵေႃႈ ႁႃယၢပ်ႇဝႆႉၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ ပီႈၼွင်ႉႁႅင်းၵၢၼ်ႁဝ်းၶႃႈ လႆႈၶဝ်ႈႁပ်ႉထမ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇ ၼင်ႇႁိုဝ်တပ်ႉသိုၵ်းႁဝ်းၶႃႈ ပေႃးတေယူႇလႆႈၵႂႃႇထႅင်ႈမိူဝ်းၼႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ ဢမ်ႇထုၵ်ႇလီလႆႈပွႆႇၽၢတ်ႇတပ်ႉသိုၵ်းတႆးႁဝ်း။ သင်ပီႈၼွင်ႉတႆးႁဝ်းၶႃႈ ဢွၼ်ၵၼ်ပွႆႇၽၢတ်ႇတပ်ႉသိုၵ်းၵေႃႈ ပွင်ႇဝႃႈ ဝၼ်းမိူဝ်းၼႃႈၼၼ်ႉ ပိူၼ်ႈတေၶဝ်ႈမႃးႁိမ်ဢဝ်တီႈယူႇ ၼႂ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈၵႂႃႇ။ မိူဝ်းၼႃႈမႃး ပီႈၼွင်ႉတႆးႁဝ်းၶႃႈၵေႃႈ တေဢမ်ႇမီးဝၢၼ်ႈမီးမိူင်း ဢမ်ႇမီးတီႈယူႇၶႃႈ။ သင်ၸၢဝ်းၶိူဝ်းပိူၼ်ႈ ၶဝ်ႈမႃးၽိုတ်ႉမႃးၸိမ် မႃးႁိမ်ဢဝ်ၵႂႃႇမူတ်းၶႃႈ ပီႈၼွင်ႉၶႃႈ။ မိူဝ်ႈၵွၼ်ႇပူၼ်ႉမႃး ႁၼ်တေႃႇထိုင်ယၢမ်းလဵဝ် တေလႆႈႁၼ်ဝႃႈ ပီႈၼွင်ႉတႆးၽႅၼ်ႇလိၼ်ႁဝ်းၶႃႈ ဢွၼ်ၵၼ်ပၢႆႈၶဝ်ႈမိူင်းထႆး ဢွၼ်ၵၼ်ပၢႆႈၵႂႃႇမိူင်းၶႄႇ ဢွၼ်ၵၼ်ၵႂႃႇမိူင်းမႃႇလေးသျႃး သိင်ႇၵပူဝ်ႇ ၸႃႉၵႂႃႇၸိူဝ်းၼႆႉ။ ႁဝ်းၶႃႈတေဢွၼ်ၵၼ်ပၢႆႈတိၵ်းတိၵ်းၵေႃႈ ဢမ်ႇပဵၼ်ၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ သင်ႁဝ်းၶႃႈ ဢွၼ်ၵၼ်ပၢႆႈယူႇတိၵ်းတိၵ်း ဝၼ်းမိူဝ်းၼႃႈမႃး ႁဝ်းပၢႆႈ ပိူၼ်ႈဢမ်ႇပၢႆႈၶႃႈ ပီႈၼွင်ႉၶႃႈ။ ပီႈၼွင်ႉၸၢဝ်းၶိူဝ်း တၢင်ႇၸၢဝ်းၶိူဝ်းတႄႉ ပိူၼ်ႈဢွၼ်ၵၼ် ၶွၼ်ႈတုမ်ၸူႉႁႅင်းသိုၵ်းၶႃႈ ပီႈၼွင်ႉတႆးႁဝ်းၶႃႈ သမ်ႉဢွၼ်ၵၼ်ပၢႆႈသိုၵ်းၶႃႈ။ ၵွပ်ႈၼၼ်လႄႈ ဝၼ်းမိူဝ်းၼႃႈမႃး သင်ထိုင်ပၢင်တိုၵ်းယႂ်ႇလူင် တႆးႁဝ်းၶႃႈ ဢမ်ႇမီးႁႅင်းသိုၵ်း တႃႇတေလိုပ်ႈတိုၵ်းၽူႈၶဵၼ် ၽူႈၶဵၼ်ၵေႃႈ တေၶႂၢၵ်ႈမိူင်းသေလႄႈ ၶဝ်ႈမႃးၸိမ်ႁိမ်ဢဝ်တီႈယူႇၵႂႃႇ။ ပီႈၼွင်ႉတႆးႁဝ်းၶႃႈၵေႃႈ တေပဵၼ်ၵူၼ်းဢမ်ႇမီးဝၢၼ်ႈမီးမိူင်း တေလႆႈပၢႆႈယဝ်ႉပၢႆႈထႅင်ႈ ပဵၼ်ၵူၼ်းၽၢၼ်ဝၢၼ်ႈၽၢၼ်မိူင်းၵႂႃႇၶႃႈ ၼႂ်းဝၼ်းမိူဝ်းၼႃႈ။ သင်ႁဝ်းၶႃႈ ဢမ်ႇဢွၼ်ၵၼ်ၶဝ်ႈႁပ်ႉထမ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း ဢမ်ႇဢွၼ်ၵၼ်ႁဵတ်းသိုၵ်းၶႃႈ ပီႈၼွင်ႉၶႃႈ။ တေလႆႈဝႃႈ သိုၵ်းၼၼ်ႉပဵၼ်လွင်ႈယႂ်ႇ တႃႇဝၢၼ်ႈတႃႇမိူင်း တႃႇၸိူဝ်ႉၸၢတ်ႈ ၽႃႇသႃႇ သႃႇသၼႃႇႁဝ်းၶႃႈ။ မိူၼ်ၼင်ႇႁဝ်းၶႃႈ ယၢမ်ႈႁဵတ်းၵၢၼ်မႃး တႄႇမိူဝ်ႈပၢၼ်ၵွၼ်ႇ ပူႇမွၼ်ႇၼၢႆးယႃႈ ႁၼ်တေႃႇထိုင်ဝၼ်းမိူဝ်ႈလဵဝ်ၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇလီၶႃႈ တီႈၵေႃႉသိုၵ်းၵေႃႉႁၢၼ် တီႈဢၼ်ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶႃႈ ႁဵတ်းၵၢၼ်ယူႇတီႈမိူင်းၸိုင်ႈထႆးသေလႄႈ ၶဝ်ႈႁပ်ႉထမ်းၵၢၼ် သွင်ၵေႃႉ ၵေႃႉၼိုင်ႈဢႃႇယု 25 ၵေႃႉၼိုင်ႈဢႃႇယု 21 ယူႇလၢႆးၶႃႈ လႄႈ ဝဵင်းမိူင်းသူႈၶႃႈ ပီႈၼွင်ႉၶႃႈ။ ၵေႃႈပၼ်ႁႅင်းၸႂ် ပီႈၼွင်ႉႁႅင်းၵၢၼ်ယၢၼ်မိူင်းၵေႃႈလီ ပီႈၼွင်ႉတႆးႁဝ်းၶႃႈ တီႈဢၼ်ၶဝ်ႈႁပ်ႉထမ်းၵၢၼ် ၵေႃႉသိုၵ်းၵေႃႉႁၢၼ် တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ႁဵတ်းၵၢၼ်တႃႇပီႈၼွင်ႉၵူၼ်းမိူင်းတႆး ၵိၼ်ၶဝ်ႈတႆး ယဝ်ႉၵေႃႈႁဵတ်းၵၢၼ်ပၼ်ပီႈၼွင်ႉၵူၼ်းမိူင်းတႆး ဢဝ်ၼႃႈဢူၵ်းႁဵတ်းတၢမ်ႇတိူင်းသေလႄႈ ၵႅတ်ႇၶႄႁႄႉၵင်ႈပၼ်ဝၢၼ်ႈမိူင်းၵႂႃႇမိူဝ်းၼႃႈၶႃႈ။ ဢေႃႈၶႃႈ တီႈၼႆႈၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင် ၵဵဝ်ႇၵပ်းလွင်ႈပၢင်တိုၵ်း တီႈဝဵင်းသီႇပေႃႉ ဝၢၼ်ႈၼမ်ႉမႃႉ ဢိူင်ႇၼမ်ႉမႃႉ ယဝ်ႉၵေႃႈ ၸမ်ငဝ်ႈငုၼ်းသႅင်ၵႅဝ်ႈ တီႈဢၼ်ၸုမ်းသိုၵ်းၶႄႇၵူဝ်းၵၢင်ႉၶဝ် လႆႈလိုပ်ႈလမ်းၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ဝႃႈတေပဵၼ်တီႈလႃႈသဵဝ်ႈ မႃးထိုင်ၼမ်ႉပွင်ႇ ႁွတ်ႈမႃးထိုင်ၼမ်ႉမႃႉ လႄႈ ၸမ်ငဝ်ႈငုၼ်းသႅင်ၵႅဝ်ႈ ၸုမ်းသိုၵ်းၶႄႇၵူဝ်းၵၢင်ႉၶဝ် ၶဝ်ႈၶုပ်ႉသိမ်းတဝ် တီႈၺွပ်းၸွၵ်း ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး လႆႈလၢႆဢွင်ႈတီႈ ၵဵပ်းတီႈၺွပ်းၸွၵ်း ၶိုၼ်ႈၵႃးပေႃႇတႅၵ်ႉ သူင်ႇသိုၵ်းႁၢၼ်ဝၢၼ်ႈႁႆး ဢွၵ်ႇၼႂ်းပိုၼ်ႉတီႈ။ တေလႆႈႁၼ်ဝႃႈ ပဵၼ်ပၢင်တိုၵ်းၵၼ်လႆႈဝၼ်းလဵဝ်ၵူၺ်း ၼၼ်ႉၵေႃႈ ဝၼ်းထီႉ 29 ၶႃႈ ပီႈၼွင်ႉၶႃႈ ထိုင်မႃး 30 ၼၼ်ႉ မီးၵႂၢမ်းသင်ႇမႃးတၢင်းပူၼ်ႉၶႃႈ ပီႈၼွင်ႉၶႃႈ။ ဢမ်ႇႁူႉဝႃႈ မႃးတီႈပီႈဢၢႆႈလူင်ၶဝ် ႁူဝ်ၼႃႈလူင်မုၵ်ႉၸုမ်း FPNCC ပီႈၼွင်ႉဝႃႉပၢင်သၢင်း ဢမ်ႇၼၼ် ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ၸုမ်းသိုၵ်းတႆးလွမ်လွမ် ယွင်ႈၵွၵ်းမွၵ်ႇ ၵႂႃႇၵၼ်ႇတေႃး ပီႈၼွင်ႉၵူဝ်းၵၢင်ႉၶႄႇတူၵ်းႁၢႆ ၵေႃႈသမ်ႉပဵၼ်လႆႈ။ ႁဝ်းၶႃႈတေလႆႈႁၼ်ဝႃႈ လၢႆဝၼ်းပူၼ်ႉမႃး မႃးထိုင်မိူဝ်ႈၼႆႉ ၵေႃႈပႆႇတႅၵ်ႇလႅင်းၶႃႈ ပီႈၼွင်ႉၶႃႈ။ လွင်ႈဢၼ်ၶႄႇၵူဝ်းၵၢင်ႉလႄႈ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ၸုမ်းသိုၵ်းတႆး ၸုမ်းလဵဝ်ႁူဝ်လဵဝ် ဢၼ်ယူႇၼႂ်းမိူင်းသၼ်လွႆ ၸိုင်ႈတႆးပွတ်းႁွင်ႇၼၼ်ႉ ပၢင်တိုၵ်းလႆႈၵိုတ်းၵႂႃႇပွၵ်ႈၵမ်းၼႆႉ ဢမ်ႇႁူႉဝႃႈပဵၼ်ပီႈၼွင်ႉဝႃႉပၢင်သၢင်း သင်ႇလူင်းမႃးႁႃႉ ဢမ်ႇၼၼ် ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ၸုမ်းသိုၵ်းတႆးႁဝ်းၶႃႈ လွမ်လွမ်ယွင်ႈၵွၵ်းမွၵ်ႇ ၵႂႃႇၵၼ်ႇတေႃး ၸုမ်းသိုၵ်းၶႄႇတူၵ်းႁၢႆ ၵူဝ်းၵၢင်ႉႁႃႉ ၵေႃႈသမ်ႉပဵၼ်ၵႂႃႇလႆႈမိူၼ်ၵၼ်ၶႃႈ ပီႈၼွင်ႉၶႃႈ။ ပိူၼ်ႈမိူဝ်ႈၼႆႉ တေလႆႈႁၼ်ဝႃႈ ပၢင်တိုၵ်းပွၵ်ႈၵမ်းၼႆႉ ၽႂ်လႆႈၼမ်ႉတွၼ်းၽွၼ်းလီၵႂႃႇ ၵေႃႈပဵၼ်ၸုမ်းသိုၵ်းၶႄႇၵူဝ်းၵၢင်ႉၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ ၶဝ်ၶုပ်ႉသိမ်းလႄႈ ၵုမ်းၵမ်လႆႈလၢႆဢွင်ႈတီႈ။ ၽူႈၶၢၼ်ပၢၵ်ႇၶွင်ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး လိင်းလူမ်းဢွၼ်ႇလွႆၶေႃး ဢမ်ႇၼၼ် တႆးဢွၼ်ႇမိူင်းလွႆၶေႃး ၵေႃႈဢွၵ်ႇမႃးယွမ်းႁပ်ႉဝႃႈ ၸုမ်းသိုၵ်းၶႄႇၵူဝ်းၵၢင်ႉၶဝ်ၼၼ်ႉ ၶဝ်ႈမႃးၶုပ်ႉသိမ်းလႄႈ ၵုမ်းၵမ်လႆႈၵႂႃႇလၢႆဢွင်ႈတီႈ ၸွမ်းၵဵတ်ႉၸွမ်းလၢၼ်ႉ ဝႃႈတေပဵၼ်တီႈဝဵင်းလႃႈသဵဝ်ႈ ၼမ်ႉပွင်ႇ မႃးႁွတ်ႈထိုင်ၼမ်ႉမႃႉ ဝၢၼ်ႈၼမ်ႉမႃႉ ဢိူင်ႇၼမ်ႉမႃႉ ႁွတ်ႈမႃးထိုင်ငဝ်ႈငုၼ်းသႅင်ၵႅဝ်ႈၶႃႈ ပီႈၼွင်ႉၶႃႈ။ ၵူၺ်းၼႂ်းငဝ်ႈငုၼ်းတႄႉ ပႆႇလႆႈ တီႈဢၼ်ၸွမ်ၸိမ်ႁိမ်းႁွမ်းငဝ်ႈငုၼ်းၼၼ်ႉတႄႉ ၶဝ်ၶုပ်ႉသိမ်းလႄႈ ၵုမ်းၵမ်ၵႂႃႇလႆႈၵမ်ႈၽွင်ႈ ဝႃႈၼႆ။ ၼၼ်ႉပွင်ႇဝႃႈ ၸုမ်းသိုၵ်းၶႄႇၵူဝ်းၵၢင်ႉၶဝ် ၶဝ်ႈမႃးတဝ်လႄႈ ၶုပ်ႉသိမ်းၵႂႃႇလႆႈလၢႆဢွင်ႈတီႈ။ ပိူၼ်ႈဝႃႈၼႆ ပွင်ႇဝႃႈ သိုၵ်းၶႄႇၵူဝ်းၵၢင်ႉၶဝ် ၶဝ်ႈမႃးယဝ်ႉၵေႃႈ ဢမ်ႇမိူဝ်းၶႃႈ ပီႈၼွင်ႉၶႃႈ။ တေယူႇ ႁႂ်ႈႁဝ်းၶႃႈတေလႆႈႁၼ်ဝႃႈ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး လႆႈသုမ်းၼႃႈတီႈၵုမ်းၵမ်ၵႂႃႇလၢႆဢွင်ႈတီႈသေတႃႉ ၵူၺ်းပႆႇယွမ်းႁပ်ႉဝႃႈ သုမ်းၼႃႈတီႈၵုမ်းၵမ် တိုၵ်ႉဢွၵ်ႇမႃးလၢတ်ႈဝႃႈ ႁႂ်ႈပေႃႈမႄႈၵူၼ်းမိူင်းၼၼ်ႉ ယႃႇပေၸႂ်တူၵ်း ဝႃႈၼႆၶႃႈ ပီႈၼွင်ႉၶႃႈ။ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ တူၵ်းၵႂႃႇယူႇၼႂ်းမုၵ်ႉၸုမ်းဢၢႆႈၵူၼ်းယွင်ႇ ၸုမ်းသိုၵ်းၶႄႇၵူဝ်းၵၢင်ႉ TNLA၊ သိုၵ်းၶၢင် KIA၊ ႁူမ်ႈပႃးသိုၵ်းဝႃႉ UWSA ပိူၼ်ႈဢဝ် ပိူၼ်ႈတဝ် ပိူၼ်ႈသိမ်းၵႂႃႇ ပေႃးတေသဵင်ႈမူတ်း တေႃႇၼင်ႇၼႂ်းၼႃႈတီႈၵုမ်းၵမ်ၶွင်ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ပိူၼ်ႈၶဝ်ႈမႃးၶုပ်ႉသိမ်းဢဝ်လႆႈထႅင်ႈ။ တိုၵ်ႉလၢတ်ႈဝႃႈ ယႃႇပေၸႂ်တူၵ်း ဝႆႉၸႂ်ၵတ်းၵတ်းယဵၼ်ယဵၼ်။ မိူင်းတႆးႁဝ်းၶႃႈၼၼ်ႉ တိုၵ်ႉလွတ်ႈၽေးၶဵၼ်ယူႇ။ ပေႃႈမႄႈၵူၼ်းမိူင်း ဢမ်ႇယုမ်ႇၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉၶႃႈ။ ၽႂ်ယုမ်ႇၵေႃႈမၼ်းငိူဝ်ႈ ယွၼ်ႉဝႃႈ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇၼၼ်ႉ ပိူၼ်ႈပေႃးတေၶုပ်ႉသိမ်းဢဝ်ၵႂႃႇသဵင်ႈမူတ်းယဝ်ႉ။ ၵိုတ်းဝႆႉၼႂ်းၼႃႈတီႈၵုမ်းၵမ်ၶွင်တပ်ႉသိုၵ်းၶူဝ်းၶဵဝ်ဝၢၼ်ႈႁႆး ပိူၼ်ႈပေႃးတေဢဝ်ၵႂႃႇထႅင်ႈမူတ်းၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ဝၼ်းမိူဝ်းၼႃႈမႃး ႁဝ်းၶႃႈတေလႆႈႁၼ် ဝႃႈတေၵိုတ်းငဝ်ႈငုၼ်းဝၢၼ်ႈႁႆးၵူၺ်း။ ၵမ်းလိုၼ်းသုတ်းမႃး ပိူၼ်ႈတေၶဝ်ႈၸွၵ်းတီႉၺွပ်း ဢဝ်ၶိုၼ်ႈၵႃးပေႃႇတႅၵ်ႉ တေႃႉသူင်ႇထိုင်တီႈလႂ်တႄႉ ပႆႇႁူႉၶႃႈ ပီႈၼွင်ႉၶႃႈ။ သင်ဝႃႈၵိုတ်းတီႈလဵဝ်ၵူၺ်း ယၢမ်းလဵဝ်တေလႆႈႁၼ်ဝႃႈ ပိူၼ်ႈတဝ် ပိူၼ်ႈယႃႉ ပိူၼ်ႈၵဝ်း ပိူၼ်ႈႁိပ်ႇ ၼင်ႇႁိုဝ်ၼႃႈတီႈၵုမ်းၵမ် ၸုမ်းသိုၵ်းဝၢၼ်ႈႁႆးၼၼ်ႉ တေဢေႇလူင်း ၼင်ႇႁိုဝ်ပိူၼ်ႈတေၶဝ်ႈၶုပ်ႉသိမ်းလႄႈ ၵုမ်းၵမ်ဢဝ်ငၢႆႈငၢႆႈ ငဝ်ႈငုၼ်းဝၢၼ်ႈႁႆး ပိူၼ်ႈလိုပ်ႈပိူၼ်ႈလမ်းၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉၶႃႈ။ ၵူၺ်း ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆးတႄႉၵေႃႈ ပႆႇႁူႉတူဝ် ဝႃႈပိူၼ်ႈမိပ်ႇ ပိူၼ်ႈငႅၼ်း ပိူၼ်ႈႁိပ်ႇယဝ်ႉၶႃႈ။ ၶဝ်တိုၵ်ႉဝူၼ်ႉဝႃႈ ပိူၼ်ႈပဵၼ်ဢူၺ်းလီ ပဵၼ်ပီႈပဵၼ်ၼွင်ႉ ပဵၼ်ဢူၺ်းၵေႃႉ ပဵၼ်ဢူၺ်းလီၵၼ်ယူႇ။ ဝၼ်းမိူဝ်းၼႃႈမႃး တေလႆႈႁၼ်ၵၼ်ယူႇၶႃႈ ပီႈၼွင်ႉၶႃႈ ဝႃႈ လွင်ႈဢၼ်ပီႈၼွင်ႉတႆးႁဝ်းၶႃႈ ၵူဝ်လႄႈမႆႈၸႂ်ဝႆႉၼၼ်ႉ ၸွင်ႇသမ်ႉတေပဵၼ်မႃးတႄႉ ပဵၼ်ၵႂႃႇလႆႈတႄႉၶႃႈ ပီႈၼွင်ႉၶႃႈ။ ယၢမ်းၽွင်းတေႃႈလဵဝ်ၵေႃႈ ႁၼ်ယဝ်ႉ ၼႂ်းၼႃႈတီႈၵုမ်းၵမ်ၶဝ် ပိူၼ်ႈၶဝ်ႈမႃးလိုပ်ႈလမ်း ပိူၼ်ႈၶဝ်ႈမႃးလိုပ်ႈတိုၵ်းၶႃႈ ၼႂ်းၼႃႈတီႈၵုမ်းၵမ်ၶဝ်တႄႉတႄႉ ၼႂ်းမိူင်းသၼ်လွႆၸိုင်ႈတႆး ဢမ်ႇၸႂ်ႈမိူင်းၶႄႇၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ မၼ်းတေပဵၼ်တီႈဝဵင်းသႅၼ်ဝီ လႄႈ ၼႂ်းပိုၼ်ႉတီႈမိူင်းသၼ်လွႆၸိုင်ႈတႆးပွတ်းႁွင်ႇ လၢႆဢွင်ႈတီႈၼၼ်ႉ ၸုမ်းသိုၵ်းၶႄႇၵူဝ်းၵၢင်ႉၶဝ် လႆႈဢဝ်ၵႂႃႇပဵၼ်ၼႃႈတီႈၵုမ်းၵမ်ၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ တေလႆႈႁၼ်ဝႃႈ မိူင်းသၼ်လွႆၸိုင်ႈတႆး မိူင်းတႆးႁဝ်းၶႃႈၼၼ်ႉ ပိူၼ်ႈၶႂ်ႈဢဝ်တီႈလႂ် ပိူၼ်ႈၶႂ်ႈၸႅၵ်ႇၶႂ်ႈထႅၵ်ႇဢဝ်တီႈလႂ်ၵေႃႈလႆႈ။ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ဢမ်ႇႁတ်းတၵ်ႉသဵင်ၶႃႈ ပီႈၼွင်ႉၶႃႈ။ ပေႃးပဵၼ်ပီႈၼွင်ႉတၢင်ႇၸၢဝ်းၶိူဝ်း ပေႃးပဵၼ်ပီႈၼွင်ႉတႆးႁဝ်းတႄႉၵေႃႈ ဢမ်ႇလႆႈၶႃႈ။ တၢင်းမႃးလဵဝ်ၼႆႉလဵဝ်ၵေႃႈ ဢမ်ႇပၼ်လႆႈ။ လၢတ်ႈဝႃႈ ၼႃႈတီႈသွၼ်ႉၵၼ် ပဵၼ်ဝႆႉၸိူင်ႉၼႆၶႃႈ ပီႈၼွင်ႉၶႃႈ။ ဢေႃႈၶႃႈ တွၼ်ႈလၢႆးၵၢၼ်ၶၢဝ်ႇၶႃႈ လႆႈသုတ်းသဵင်ႈၵႂႃႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ် ၵဵဝ်ႇၼမ်ထိုင်ပီႈၼွင်ႉၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈၽဵတ်ႉ လႄႈ ၶျွင်ႈယူႇထုပ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ လႄႈ ဝၼ်းမိူဝ်ႈၼႆႉၶႃႈ တေယွၼ်းၵိုတ်းတိုဝ်ႉလၢႆးၵၢၼ်ဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။